ဢေႃႈၶႃႈ ဝၼ်းတႃႇဝၼ်းမိူဝ်ႈၼႆႉၵေႃႈ တေမႃးလူဢၢၼ်ႇဝွၵ်ႈ ဢၼ်ပၼ်တၢင်းႁူႉၼႄ ပီႈၼွင်ႉတႆးၵေႃႉၶဝ် ၼႂ်းသွင်သၢမ်ပုၵ်ႈၶႃႈၼေႃႈ။ ဢၼ်ၵၼ်ထွမ်ႇတူၺ်းၵႂႃႇၸွမ်းၵၼ်ၶႃႈၼေႃႈ။ ၼင်ႇႁိုဝ်တေၽိူမ်ႉထႅမ်တၢင်းဝူၼ်ႉ တႃႇၸၢတ်ႈပၢၼ်ႁဝ်း တေၶိုၼ်ႈယႂ်ႇမိူဝ်းၼႃႈၼၼ်ႉၶႃႈၼေႃႈ။ ၸိူဝ်းၶဝ်ႈမႃးမႂ်ႇၼႆႉၵေႃႈ ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉပၼ် ၶွင်ယူႇထုပ်ႉၶဝ် ႁိူင်းႁိုဝ်ၽႃႉလၢႆးၶႃႈသေၵမ်း။ ပီႈၼွင်ႉတႆးၵေႃႉၶဝ် တေလႆႈထွမ်ႇ တေလႆႈတၢင်းဝူၼ်ႉၸိူင်ႉႁိုဝ်ၼႆၼၼ်ႉ ထွမ်ႇၸွမ်းၵၼ်ၵႂႃႇၶႃႈၼေႃႈ။ တီႈသူၵိူတ်ႇမႃးပဵၼ်ၵူၼ်းၽၢၼ်လႄႈ ဢမ်ႇမီးငိုၼ်းၶမ်းၼမ်ၼၼ်ႉ ဢမ်ႇလူဝ်ႇၸႂ်လဵၵ်ႉသင် ယဝ်ႉ ဢမ်ႇလူဝ်ႇၸႂ်ဢူၼ်ႈဢွၼ်ႇၸွမ်းသေ ဝူၼ်ႉဝႃႈ ၸၢတ်ႈၼႆႉ ထၢင်ႇတေဢမ်ႇမီးလႆႈမိူၼ်ပိူၼ်ႈၼႆ။ ၵူႈၵေႃႉၽၼ်ယႂ်ႇလႆႈယူႇၼႃႈ ယဝ်ႉ လူဝ်ႇၶတ်းၸႂ်ႁဵတ်းၸွမ်းလၵ်းမၢႆႁဝ်းမီးၼၼ်ႉၵူၺ်း။ ၽၼ်ယႂ်ႇယဝ်ႉ ဢမ်ႇလုၵ်ႉႁဵတ်းၵေႃႈ ထုၵ်ႇပိူၼ်ႈဝႃႈၼင်ႇၵဝ်ႇ ႁဵတ်းပေႃးတၢႆယူႇလၢႆပေႃးၶၢၼ်ႉၼႆၼၼ်ႉ ၸွင်ႇယၢမ်ႈယိၼ်းႁိုဝ်ၼႆၶႃႈၼေႃႈ။ တီႈပွင်ႇမၼ်းတႄႉၵေႃႈ မိူၼ်ၼင်ႇမၼ်းၵေႃႈ ၵႂႃႇၸွမ်းၵၼ်ယူႇယဝ်ႉၶႃႈၼေႃႈ။ မိူၼ်ၼင်ႇတႅမ်ႈဝႃႈ ပႃးတင်း ပေႃးဝႃႈလူဢၢၼ်ႇၵႂႃႇၵေႃႈ တီႈပွင်ႇမၼ်းၵေႃႈ လႆႈၸွမ်းၵႂႃႇၶႃႈၼေႃႈ။ ဢေႃႈၶႃႈ ပေႃးဝႃႈႁဝ်းမီးလဵင်ႉမၢႆ တၢင်းၶတ်းၸႂ်ႁဝ်းၼႆၵေႃႈ ႁဝ်းၵေႃႈၶတ်းၸႂ်ႁဵတ်းသၢင်ႈၵႂႃႇၸွမ်း တီႈႁဝ်းၵိူတ်ႇမႃး ပေႃႈမႄႈႁဝ်းဢမ်ႇမီး ဢၼ်ဝႃႈၼၼ်ႉ ႁဝ်းၵေႃႈဢမ်ႇလူဝ်ႇၸႂ်လဵၵ်ႉၵၼ်ၼေႃႈ။ ပေႃးဝႃႈႁဝ်းမီးတၢင်းၶတ်းၸႂ်ၼႆ ႁဝ်းၵေႃႈတိုၼ်းမီးမႃးလႆႈမိူၼ်ပိူၼ်ႈ ပဵင်းပိူၼ်ႈလႆႈယူႇၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ပၢၼ်ပေႃႈပၢၼ်မႄႈႁဝ်း ဢမ်ႇလႆႈမီးငိုၼ်းၶမ်းၼမ်သေတႃႉၵေႃႈ ပၢၼ်ႁဝ်းႁႃးၼႆႉ လူဝ်ႇလႆႈၶတ်းၸႂ် ၼင်ႇႁိုဝ်ပၢၼ်လုၵ်ႈလၢင်းႁဝ်းမႃး ပေႃးတေဢမ်ႇလႆႈတုၵ်ႉၶ ဢမ်ႇလႆႈယၢပ်ႇၶိုၼ်ႈၼၼ်ႉၶႃႈၼေႃႈ။ လူဝ်ႇလႆႈႁဵၼ်း လူဝ်ႇလႆႈသွၼ် လူဝ်ႇလႆႈႁဵတ်းၵၢၼ် ၵူႈၵေႃႉၶတ်းၸႂ်ႁဵတ်းၵၢၼ်ၼႃႇၼႃႇၵူၺ်း။ ပေႃးဝႃႈဢမ်ႇမီးပၵ်းပိူင်ယိူင်းဢၢၼ်း ဢမ်ႇမေႃပူင်သၢင်ႈၼႆၵေႃႈ မၼ်းၵေႃႈတေဢမ်ႇမီးၽွၼ်းလီသင်ၼင်ႇၵဝ်ႇ။ ယွၼ်ႉပိူဝ်ႈၼၼ်လႄႈ ၶတ်းၸႂ်ယဝ်ႉၵေႃႈ လူဝ်ႇႁဵတ်းၸွမ်းႁႂ်ႈမေႃႁူႉလႄႈ မေႃၸႂ်ႉၸၢႆႇၵႃႈၶၼ်ၶၢဝ်းယၢမ်းၼၼ်ႉ ယႃႇပေႁႂ်ႈသုမ်းၵႂႃႇလၢႆလၢႆၶႃႈၼေႃႈ။ ၵမ်းၼႆႉမႃးထႅင်ႈ မီးယဝ်ႉႁႂ်ႈမေႃၸၢႆႇၼႆၶႃႈဝႃႈၼေႃႈ။ လွင်ႈၸႂ်ႉၸၢႆႇငိုၼ်းၼၼ်ႉ ဢမ်ႇၸႂ်ႈလွင်ႈၽိတ်းသင်ၼင်ႇၵဝ်ႇ။ သင်ဝႃႈလႆႈမႃးယဝ်ႉ သမ်ႉဢမ်ႇမေႃၸႂ်ႉၸၢႆႇၵေႃႈ မိူၼ်တင်းၵူၼ်းဢမ်ႇမီးငိုၼ်းၵူၺ်း။ တီႈဝႃႈ လွင်ႈတီႈဝႃႈႁွမ်ငိုၼ်းၼၼ်ႉ ဢမ်ႇလႆႈမၢႆထိုင်ဝႃႈ လီယူႇတႃႇသေႇၼင်ႇၵဝ်ႇၼႃႇ။ ၵၢၼ်တီႈမီးငိုၼ်း ဢမ်ႇၸႂ်ႈတႃႇယဵၼ်ႇဢဝ်လႄႈ ဢမ်ႇၶၢမ်ႇၸႂ်ႉၸၢႆႇ။ မၼ်းၶႂ်ႈမၢႆထိုင်ဝႃႈ ႁႃငိုၼ်းလႆႈမႃးယဝ်ႉ ႁႃငိုၼ်းလႆႈမႃးယဝ်ႉ ႁႂ်ႈမေႃၸႂ်ႉၸၢႆႇၼႆၼၼ်ႉၵူၺ်း ၼႆၶႃႈၼေႃႈ။ တေလၢတ်ႈၵၢင်ႈၵၢင်ႈၵႃႈၵႃႈဢိတ်းၼိုင်ႈၶႃႈၼေႃႈ။ သင်ဝႃႈၼၼ်ၵေႃႈ ၶႂၢင်းပၼ် သင်ဝႃႈဢမ်ႇပေႃးပွင်ႇၸႂ်လီၼႆၵေႃႈ ၶႂၢင်းပၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈၼေႃႈ။ ၶႃႈၵေႃႈ ၶတ်းၸႂ်ႁဵတ်းဢွၵ်ႇယူႇၶႃႈၼေႃႈ၊ ၶတ်းၸႂ်လၢတ်ႈ ၶတ်းၸႂ်တႅမ်ႈၵႂႃႇၶႃႈၼေႃႈ။ သင်ဝႃႈ မီးတီႈၽိတ်းတီႈပိူင်ႈၼႆၵေႃႈ ပႂ်ႉဝၢင်းၶႂၢင်းပၼ်ၶႃႈ ႁိူင်းၽႃႉလၢႆးၶႃႈသေၵမ်းၶႃႈၼေႃႈ။ ၵူႈၵေႃႉႁဝ်းႁဵတ်းၵၢၼ်မႃး လႆႈငိုၼ်းမႃးၼမ်ၼမ် ပေႃးႁဝ်းဢမ်ႇမေႃၸၢႆႇၼၼ်ႉၵေႃႈ ဢမ်ႇမီးလွင်ႈသင်။ ယဝ်ႉၵေႃႈ ၵၢၼ်တီႈႁဝ်းၸႂ်ႉၸၢႆႇၼၼ်ႉၵေႃႈ လူဝ်ႇႁႂ်ႈမီးလွင်ႈတၢင်းမၼ်း ဝႃႈႁဝ်းတေႁွမ်ဝႆႉယွၼ်ႉပိူဝ်ႈသင် ႁဝ်းတေႁွမ်ဝႆႉ တႃႇတေသိုဝ်ႉသင်ၼႆ ႁႂ်ႈႁဝ်းမီးလၵ်းယိူင်းဢၢၼ်းၵွၼ်ႇၶႃႈၼေႃႈ။ ပေႃးဝႃႈ လႆႈတၢင်းယိူင်းဢၢၼ်း မိူၼ်ၼင်ႇႁဝ်းၶႂ်ႈပဵၼ်မႃးယဝ်ႉ ႁဝ်းၵေႃႈသိုဝ်ႉပၼ် ပုၼ်ႈတႃႇၶူဝ်းၶွင် ၶွင်ၶႂၼ်တူဝ်ၸဝ်ႈၵဝ်ႇၶႃႈၼေႃႈ။ ၵႂၢမ်းတႆးႁဝ်းလၢတ်ႈဝႃႈ သိုဝ်ႉပၼ်ၶူဝ်းတွၼ်ႈတူဝ်ၸဝ်ႈၵဝ်ႇၼႆၼၼ်ႉၶႃႈၼေႃႈ။ ဢေႃႈၶႃႈ တေႃႇၵႂႃႇထႅင်ႈတွၼ်ႈၼိုင်ႈၶႃႈၼေႃႈ။ ဝွၵ်းတွၼ်ႈသွၼ်ၸႂ်ၼႆၶႃႈဝႃႈၼေႃႈ။ ၵူၼ်းတီႈၶဝ်မၵ်းမီးၵေႃႇၼၼ်ႉ ၶဝ်ဢမ်ႇမီးၶေႃႈၵႂၢမ်းဢၼ်ဝႃႈ ပႂ်ႉတူၺ်းၵွၼ်ႇၼႆၼၼ်ႉ ၶဝ်တေလုၵ်ႉႁဵတ်းသၢင်ႈ တေႃႇပေႃးထိုင်ဢွင်ႇမၢၼ် ၶဝ်တေႁဵတ်းသၢင်ႈၼႄတႃႇလုၵ်ႈလၢၼ် ပေႃးလႆႈပိုင်ႈဢိင်ယိူင်ႈၸွမ်း ၶဝ်တေႁဵတ်းသၢင်ႈၼႄဝႃႈ ယႃႇပႂ်ႉၵၢမ်ႇလႄႈ ယႃႇပႂ်ႉၶၢဝ်းယၢမ်းလုၵ်ႉႁဵတ်းသၢင်ႈလႄႈ မၼ်းဢမ်ႇမီးၶေႃႈၵႂၢမ်းဢၼ်ဝႃႈတူၵ်းလိုၼ်းၼႆၼၼ်ႉၶႃႈၼေႃႈ။ မၼ်းဝႃႈၸိူင်ႉၼႆဝႃႈၼေႃႈ။ ပေႃးယဝ်ႉၵေႃႈ ႁဝ်းဝႃႈတီႈပွင်ႇမၼ်းၶႃႈၼေႃႈ။ ႁဝ်းပႂ်ႉတူၺ်းၵွၼ်ႇၼႆႉ မၼ်းသဵတ်ႉထၵိတ်ႉဢမ်ႇပႆႇလီ ဝၢၼ်ႈမိူင်းဢမ်ႇပႆႇၶႅမ်ႉ ပိူၼ်ႈတိုၵ်ႉတိုၵ်ႉတိုၵ်ႉယိုဝ်းယိုဝ်းၵၼ်ၼႃႇၼႆ ႁဝ်းဢမ်ႇပႆႇၸၢင်ႈႁဵတ်းၵၢၼ်ပၢႆးမၢၵ်ႈမီးၼႆၵေႃႈ တၢင်ႇတီႈမၼ်းမီးထႅင်ႈယူႇ တီႈဢၼ်ႁဝ်းႁဵတ်းၵၢၼ်ပၢႆးမၢၵ်ႈမီး ပေႃးဝႃႈႁဝ်းမီးပၢႆးဝူၼ်ႉၶူင်သၢင်ႈတီႈၼႂ်းဢွၵ်ႇလီလီယဝ်ႉၶႃႈၼေႃႈ။ ၼႂ်းဝၢၼ်ႈႁဝ်းဢမ်ႇလီ ဝၢၼ်ႈပိူၼ်ႈလီ ၼႂ်းမိူင်းႁဝ်းဢမ်ႇလီ ၼႂ်းမိူင်းပိူၼ်ႈၶႅမ်ႉၼႆ မၼ်းၵေႃႈမီးယူႇၶႃႈၼေႃႈ။ ပေႃးဝႃႈ ၵူၼ်းႁဵတ်းၵၢၼ်ပၢႆးမၢၵ်ႈမီးၼႆတႄႉ မၼ်းဢမ်ႇမီးတီႈလုတ်ႈႁၢမ်းသေတီႈၶႃႈၼေႃႈ။ ၶဝ်တေလုၵ်ႉႁဵတ်းသၢင်ႈ တီႈလႂ်တေၶႅမ်ႉ တီႈလႂ်တေလီၵၼ် ၶဝ်တေဝူၼ်ႉၸိူင်ႉၼၼ်ယဝ်ႉၵေႃႈ ၶတ်းၸႂ်လုၵ်ႉႁဵတ်းသၢင်ႈ ၶႃႈၼေႃႈ။ ၼင်ႇႁိုဝ် ပၼ်လုၵ်ႈပၼ်လၢၼ်ၶဝ် ပေႃးတေလႆႈယိူင်ႈၸွမ်း ၼင်ႇႁိုဝ် ပေႃးဝႃႈၶဝ် ပေႃးတေဢမ်ႇလႆႈပဵၼ်ၵူၼ်းၽၢၼ်ၵႂႃႇၼၼ်ႉၼႆ ၶဝ်ၵေႃႈတေၶတ်းၸႂ်ႁဵတ်းၼႄ ႁဵတ်းပၼ်တႃႇလုၵ်ႈလၢၼ်ၶဝ် ႁႂ်ႈပေႃးလႆႈပိုင်ႈဢိင် ယိူင်ႈၵႂႃႇၸွမ်း ႁႂ်ႈမိူၼ်ၼင်ႇဝႃႈ တူဝ်တၢႆၸိုဝ်ႈဢမ်ႇႁၢႆၼႆၼၼ်ႉၶႃႈၼေႃႈ။ ဢေႃႈၶႃႈ ထႅင်ႈတွၼ်ႈၼိုင်ႈၶႃႈၼေႃႈ။ တွၼ်ႈၽိုၵ်းႁဵၼ်းၼႆၶႃႈၼေႃႈ။ မိူဝ်ႈပူၼ်ႉမႃးတႄႉ ၵမ်ႈၽွင်ႈယင်းလၢတ်ႈဝႃႈ ဢမ်ႇမေႃၵႃႉမေႃၶၢႆ ဢၢႆပိူၼ်ႈ ဢမ်ႇမေႃလၢတ်ႈထႅင်ႈၵွၼ်ႇၼႆ။ ၵူၺ်းဝႃႈ ဝၼ်းမိူဝ်ႈၼႆႉ ဢွၼ်ၵၼ်ၶၢႆၶွင်ၼိူဝ်ဢွၼ်ႊလၢႆႊ ၼႂ်းၽဵတ်ႉသမ်ႉ ပေႃးမိူဝ်ႈလူင်ဝႆႉယဝ်ႉ။ ၶႂ်ႈလၢတ်ႈၼႄဝႃႈ ထုၵ်ႇမႅၼ်ႈယဝ်ႉ။ ဢၼ်ႁဝ်းလုၵ်ႉႁဵၼ်းဝၼ်းမိူဝ်ႈၼႆႉၼၼ်ႉ တီႈဢမ်ႇမေႃၼၼ်ႉၵေႃႈ တေမေႃႁဵတ်းသၢင်ႈဢွၵ်ႇ ဢေႃႈ တေလႅတ်းၽၢႆမႃးသေ တေလီမႃးယူႇယဝ်ႉၼႆၶႃႈၼေႃႈ။ တီႈပွင်ႇမၼ်းတႄႉၵေႃႈ မိူၼ်ၼင်ႇဝႃႈၼၼ်ႉၶႃႈၼေႃႈ။ ၵူၼ်းၶၢႆဢွၼ်ႊလၢႆႊ ၼႂ်းၾဵတ်ႉပုၵ်ႉ ၸိူဝ်းၼႆႉၵေႃႈ ၼမ်မႃးၵူႈဝၼ်းၵူႈဝၼ်းၶႃႈၼေႃႈ။ ဢမ်ႇဝႃႈၶၢႆတၢင်းၵိၼ်တၢင်းယမ်ႉ ဢမ်ႇဝႃႈၶၢႆၶူဝ်းတႆး ၶၢႆၵူႈသမ်ႇသႅၼ်းပိူင် ၼင်ႇဢၼ်တၢင်းမေႃၸဝ်ႈၵဝ်ႇမီးၼၼ်ႉၶႃႈၼေႃႈ။ မၼ်းၵေႃႈဢမ်ႇလႆႈဝႃႈပဵၼ်တၢင်းဢၢႆပိူၼ်ႈၼင်ႇၵဝ်ႇၶႃႈၼေႃႈ။ ၵူႈပွၵ်ႈတႄႉ တေဝႃႈ ႁဝ်းဢမ်ႇမေႃလၢတ်ႈ ဢမ်ႇမေႃၸႃ လႄႈပိူၼ်ႈၼႃႇ ၼႆၼေႃႈၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉတႄႉ ၵွၼ်ႇဢွၼ်ၵၼ်တိုၼ်ႇသၢၼ်ႈသေ လုၵ်ႉမႃးၶၢႆၶွင် လၢႆႉသူတ်း ၼႂ်းၽဵတ်ႉ ၼႂ်းယူႇထုပ်ႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶႃႈၵေႃႈ ယူႇတီႈၼႆႈသေ ပၼ်ႁႅင်း ပီႈၼွင်ႉၽူႈပၼ်ႁႅင်းၶဝ်တင်းသဵင်ႈသေ ယိၼ်းၸူမ်း တီႈပၼ်ႁႅင်းၶႃႈမႃးၶိုၼ်းၶႃႈၼေႃႈ။ ၶႃႈၵေႃႈ သင်ဝႃႈ တီႈလၢၼ်ႉလႂ် ၶႂ်ႈလၢႆႉသူတ်း ၶႂ်ႈၶူဝ်းသၼႃး ၶေႃႈၶၢႆၶွင်ၼႆၵေႃႈ တိတ်းတေႃႇၶႃႈမႃးလႆႈယူႇၶႃႈၼေႃႈ။ ၶႃႈၵေႃႈ တေႁပ်ႉ ၽူတ်ႉၶၢႆၶူဝ်းသၼႃးပၼ် ပီႈၼွင်ႉတႆးၵေႃႉၶဝ် ၵူႈၵေႃႉၶႃႈ။ သင်ဝႃႈ မီးဢၼ်လႂ်ဢမ်ႇပွင်ႇၸႂ်ၼႆၵေႃႈ တၵ်ႉထၢမ်ၶဝ်ႈမႃးလႆႈယူႇၶႃႈၼေႃႈ။ ယဝ်ႉၵေႃႈ ၽိတ်းတီႈလႂ်ၼႆၵေႃႈ ပုတ်းဝၢင်းၶၢင်းပႃႇ ပွႆႇဝၢင်းၶၢင်းၽႃႈပၼ်ၶႃႈသေ ပုၼ်ႈတႃႇဝၼ်းမိူဝ်ႈၼႆႉတႄႉ မီးၼင်ႇၼႆသေ မႂ်ႇသုင်ၶႃႈ။